ၵျၢမ်ႇၶိုင်ယွၼ်း ၼႆႉၶိုင်ယွၼ်း သင်တင်ႈၸူးဢဝ်သိုၵ်းမူႇ ပူႇပႃႇၼမ်ၼႃႇ သတ်းလုပ်ႇယိူင်ႈ ယိမ်းၵွင်ႈလႅဝ် ႁွၵ်ႇႁူဝ် ယွၵ်ႇၵိူင်ႇၶွၼ်း ၵွၼ်ႇတပ်ႉသိုၵ်း ဢၢင်ႈတိုၵ်း ပုင်ႇၵၼ်ႇတေႃႇလၢၼ်ႇ သႂ်ႇၶမ်း ၸွင်ႇဢဝ်သဵင်ၼႆႉၼႄႇ။ တူဝ်လူမိုဝ်းမၼ်း ယေႇၽၢႆႇ 500 တႃမၢတ်ႈ မိုၼ်းလိူၵ်ႈငိူတ်ႈၸမ်ၵၼ် ၸင်ႇဢႃႇသွႆႈ သဵင်မႆႈၵျၢမ်ႇၶႅင်။ ႁႅင်ႇဢိူမ်ႈၸမ် ၶပ်ႉမႃးဝႃႈ လူင်လႄႈ လူင်လႄႈ ဢေႇႁႃႇ တေမီးၽူႈဢၼုၸွမ်း ႁူမ်ႈႁွမ်းယူႇၼမ်ၶိုၼ်း။ ၸႂ်ႈယူႇၶႃႈ ၸႂ်ႈယူႇၶႃႈ ၸုမ်းၸႃႉၶဝ် လုၵ်ႈသိုၵ်း ၵုၵ်ႉတေ သၢၵ်ႈသေႇၶၢမ်ႇ ဢွၼ်ႁွၼ်ႉပိုၼ်းပိုၼ်း။ တိုၼ်းဝႃႈ မႂ်းသမ်ႉမီး ၸဝ်ႈလႆႈႁူႉၸွမ်း ႁူမ်ႈႁွမ်း သၢၵ်ႈသေႇၶၢမ်ႇ ၸၢမ်းလၢတ်ႈမႃးပၼ်လူးၼႆၼႄႇ။ ၵမ်းၼၼ်ႉ ၸဝ်ႈၸင်ႇယုၵ်ႉဢဝ်ၼိဝ်ႉမိုဝ်း ၸီႉၸူးပထဝီႇ လိၼ်မျႃးႁွင်ႇတၼ်း ၸၼ်တေႃႇယဵၼ်လႆႈပဵၼ်ႁၢင်ႈၼၢင်းၵုၵ်း ဝၢင်းလႆႈႁၼ်ႁူႉၸွမ်းယူႇႁိုဝ်တိင်။ ဝႃႈသုင်ထႃႇလီႇသႅင်ဢီႇ ၸွႆႈႁူၼ်ၼၢတ်ႈလဝ်ႈၼုမ်ႇသႅင်ယိင်း။ ထိင်းပႂ်ႉၸွမ်းႁူမ်ႈႁွမ်း သၢၵ်ႈသေႇၶၢမ်ႇ ၶမ်းၸဝ်ႈဝၼ်းဢွၼ်ႇ ၶမ်းၸဝ်ႈဝၼ်းဢွၼ်ႇတႄႉ။ မိုဝ်းဢွၼ်ႇဢွင်ႇၽႃႇၵေႇသႃႇ ႁွတ်ႈလူင်းၶူင်းယၢဝ်းယႂ်ႇ မႄးလိၼ်ၽႅတ်ႈထွၼ် ဢွၼ်ၽွမ်ႉၵၼ်မုင်ႈတူၺ်း ႁူႉၵူၺ်းဝႃႈ ပဵၼ်ၼမ်ႉၼွင်လွင်ႈႁႅင်းၵဝ်ႈလႅင် လုပ်ႇသူင်လိူင်။ သင်ဝႃႈၸဝ်ႈဢွင်ႇပေႉမၼ်းၼၢတ်ႈ ပဵၼ်ၺၢတ်ႈၶမ်းၽြႃးယႂ်ႇမုၼ်ႁိူင်း။ ႁဝ်းၶႃႈသေၵေႃႈ တိူင်းယိူင်ႈသူႇ မၼ်းဢွင်ႇၵၼ်သဵင်ႈတၢင်းလူင် ၵၼ်သဵင်ႈတၢင်းလူင်ၶႃႈၼေႃႈ။ သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁူဝ်ဢူး။ ၸဝ်ႈဢွင်ႇ ပထမပုင်ႇတေႇႁူဝ်ႇ။ ဝႃႈဝႆႉ ၶႅၼ်းသေဝႆႉဝႃႈ ဝႃႈဝႆႉဢွၼ်တၢင်း လီသေသၢင်ႈလၢင်ႇၵၼ်ဝၢႆးလင် ဝႃႈယၢၵ်ႈသွၼ်ယၢပ်ႇ တၢပ်ႈၵႂႃႇၵူႈပိူင် ဝႃႈယဝ်ႉဢမ်ႇႁူၼ် ၵူၼ်းလီဢမ်ႇၸႂ်ႈ ဝႃႈယဝ်ႉပႆႇၸႂ်ႈ ပိူၼ်ႈၶႂ်ႈၶူဝ်ႁဝ်း ဝႃႈတီႈပိူၼ်ႈ လိူၼ်ႈမႃးၸူးႁဝ်း ဝႃႈၽၢႆႇလင် ယင်းၵူဝ်လိူဝ်သေ ထႃႈၽၢႆႇၼႃႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီဢူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈထိုင် ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တင်းႁူင်းပွႆႇသဵင် တင်းဢွမ်ႈလူမ်း တင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ၵူႈၸဝ်ႈၵူႈပႃး သြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထၵေႃႈယဝ်ႉ ပီႈၼွင်ႉဢမျႃး ၽူႈထွမ်ႇယိၼ်း ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃးၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ႁူပ်ႉထူပ်းၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တၵ်းတေလႆႈဢဝ် ၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႈ ၸၢတ်ႈသႅင်ႇတႆးႁဝ်းၶႃႈ ပီႈၸေးဢယေးယႂ်ႇ လွင်ႈပၢႆးမွၼ်း ပျႃးၼႄပၼ်ၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶဝ် ဢုပ်ႇဢူဝ်းတွင်ႈထၢမ် ထိုင်ပၢင်လႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵႃႉ တေလီတေၵျႃႉမဝ်ၵႃႈ ၵဵဝ်ႇၸႃးၵူမ်ႈၵွမ်ႈၼွမ်းဝႆႈ တႃႇဝုၼ်ႇပုၼ်ႈၽွၼ်း ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မီးသႅင်ၾႆးထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼႂ်းလူၵ်ႈလေႃးၵႃႉ လေႃးၵီႇယႃႉ လေႃးၵုတ်ႉတရႃႉ သေတႃႉၼႆၵေႃႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ၸိူဝ်ႉၸၢတ်ႈႁဝ်းၶႃႈ လႆႈၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈမီးသွင်သႅင်ၽႆး တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉ ၶႃႈႁဝ်းယွၼ်းဢဝ်ႁဵတ်းပဵၼ်မွၵ်ႇမူဝ်၊ လမ်တူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုဝ်ႈတၢင်ႇ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၵုင်ႇၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီႇဝိၸႆး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ်သႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆးဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး မဝ်ႇၵႃႇ ၵဵဝ်ႇၸႃႉ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် ၸဵမ်ဢၼ်ပႃႇရမီႇၶွင်သြႃႇသမႃးႁဝ်းၶႃႈ ဢၼ်မီးတႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ပႃႇရမီႇတင်း 10 ယိူင်ႈ 10 ပိူင် မဝ်ႇၵႃႇ ၵဵဝ်ႇၸႃႉ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁွတ်ႈၽႅဝ်ပႃး ၸဵမ်ဢၼ်ၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပီႇၼေး ၸဝ်ႈၶုၼ်ၵႃႇလုၼ်ႇ ၸဝ်ႈၶုၼ်ၼၵႃး ၸဝ်ႈၶုၼ်ၼၢင်းဝသုင်ႇထရီႇ ၶုၼ်ၼၢင်းသုရသတီႇ ၶုၼ်ၽီၶုၼ်သၢင် ၶုၼ်ပီၶုၼ်လိူၼ် ၶုၼ်ဝၼ်း ၵႃႈပဵၼ်သမႃႇတေႇဝ ၽီထွတ်ႈၽီမျၢတ်ႈ ၽီသူႇထေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃႇ ၵဵဝ်ႇၸႃႉ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး သြႃႇသမႃးၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ဢၼ်မီးတင်း ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယသေႉ 80000 သြႃႇၵွင်ၶဝ်ႈၸဝ်ႈ 84000၊ 60 သြႃႇပႃႇၼႃႇ 50 သြႃႇပႃႇလင်ႇ 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈ သြႃႇလိပ်း သြႃႇတၢႆ သြႃႇႁၢႆ သြႃႇယင်ႉ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႇႁွင်ႇ သြႃႇပႃႇၸၢၼ်း သြႃႇပႃႇတႂ်ႈ သြႃႇပႃႇၼိူဝ် သြႃႇသွၼ်ပၼ်ၵႃႉ ၵိၼမေႃး သူၸဝ်ႈၵူႈတူၼ်ၵူႈပႃး သြႃႇယသေႉ သမႃး သြႃႇၸေႃးၵီႇ ၸီႇဝၵ သြႃႇတူၼ်ယႃႈယႃ သြႃႇသွၼ်ပေႇသွၼ်ၶျၢမ်း သြႃႇသွၼ်တိၼ်သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႇ သြႃႇဢၢႆ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၵႃႈ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၵတ်းယဵၼ်သိူဝ်းသႃႇ ဢထမင်ႇၵလႃႇ ႁွတ်ႈႁၢင်ႈထိုင်ၶိင်း သြႃႇပိင်ႇၺႃႇ ဢထရသြႃႇ သြႃႇပႃႇမွၵ်ႉၶ ႁႂ်ႈပျႃးဢွၵ်ႇမွၵ်ႇလၢတ်ႈ ပိတၵတ်ႈသုင်းပုင်ႇ ပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း ပေႇၸထမ်ႇမလေႃးၵ 84000 ၵျၢမ်း ၵျၢမ်းလိၵ်ႈ ၵျၢမ်းထမ်း ၵျၢမ်းတဵၼ်း ၵျၢမ်းဢၢင်ႈ ၵျၢမ်းယူတ်း ၵျၢမ်းယႃ ၵႃႇထၢၼ်ႇ မၼ်ႇတၼ်ႇတြႃး သေႃးဝဝိၵ်ႉၸ ပတဝိၵ်ႉၸ ဢၢင်းဝိၵ်ႉၸ သြႃႇပႁုသုတ သူၸဝ်ႈတင်းလူင်တင်းလၢႆ ၸဵမ်ဢၼ် 60 ပူႇမေႃထဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထပ်း ၶုၼ်သိၵျႃးမၢင်း 33 ၸဝ်ႈ ၸဝ်ႈပႂ်ႉထိူၼ်ႇ ပႂ်ႉၼမ်ႉ ပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူဝ်ယႂ်ႇ လွႆလူင်သဝ်မိူင်း ၽီပႂ်ႉသတ်ႉတရၽၢၼ်ႇ တွင်ႇၸႅၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉလူင် 500 ၽီပႂ်ႉၼမ်ႉဢွၼ်ႇ 500 မႁႃႇသမုတ်ႉတရႃႇ 505 မႄႈ ၽီပႂ်ႉသႃႇသၼႃႇ 5000 ပီမိူင်း ၽီပႂ်ႉမူၺ်ႇတေႃႇ ထၢတ်ႈမျၢတ်ႈ 84000 ၼၢင်းၽီပႂ်ႉၸွင်ၽိူၵ်ႇထီးၶၢဝ် ၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမႃႇတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ ၶႅၼ်းတေႃႈ ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး လႆႈၵႂႃႇလူင်းမႃး မျႃႉထွၵ်ႇမျွၵ်ႇပၼ် ပီႈၼွင်ႉဢမျႃး ၽူႈထွမ်ႇယိၼ်း ယိင်းၸၢႆး လုၵ်ႈလၢၼ်ပီႈၼွင်ႉတႆး တီႈလႆႈၵူဝ်းၵႂၢႆႇသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇၽႆးၸပ်းတဵၼ်းတႆး သၼ်ႇတၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူၵ်း ၶႂ်ႈတွၼ်း ပုၼ်ႈၽွၼ်းၵုင်ႇၵုၼ်းမုၼ်ငဝ်း ၸဝ်ႈႁဝ်းၶႃႈ လႆႈမျႃႉလႆႈထွၵ်ႇမျွၵ်ႇပၼ်ၵူႈပွၵ်ႈပွၵ်ႈ မျွၵ်ႇပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် တီႈမီးတၢင်းသတ်ႉထႃႇ ၸေႇတၼႃႇ ၸိုမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ပိုင်ႈဢိင်ဢႃးၵူဝ်း ၵူမ်ႈၵွမ်ႈၼွမ်းဝႆႈ ၼပ်ႉယမ်တေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးႁူႉယူႇႁိူၼ်းၶမ်းၼႆလႄႈ ၶႅၼ်းတေႃႈ ႁႂ်ႈၸဝ်ႈႁဝ်းၶႃႈၼၼ်ႉ လႆႈမဵတ်ႉတႃႇမင်ႇၵလႃႇပၼ် ႁႂ်ႈပီႈၼွင်ႉဢမျႃး တီႈလႆႈၵဵဝ်ႇၸၢၵ်ႈ ၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ ၶႅၼ်းတေႃႈ ႁဵတ်းသင်ၵေႃႈ ႁႂ်ႈတေႃႇ ၵေႃႇသင်ၵေႃႈ ႁႂ်ႈမၢၼ်ႇ ယူႇလီၵိၼ်ဝၢၼ် တဵမ်ၵူႈၵေႃႉၵူႈၵူၼ်း ၵႂႃႇဝၼ်းတၢင်းမိူဝ်းၼႃႈ။ ပၢၵ်ႇၵႃႈၵႂၢမ်းလီ ၽီႁၼ်ၽီမႅတ်ႉတႃႇ ၵူၼ်းႁၼ်ၵူၼ်းမႅတ်ႉတႃႇ ၶုၼ်ႁၼ်ၶုၼ်မႅတ်ႉတႃႇ ၼၢင်းႁၼ်ၼၢင်းမႅတ်ႉတႃႇ ႁႂ်ႈလႆႈသုၶ ၶျၢမ်းသႃႇယဵၼ်ၸႂ် ၵႂႃႇတၢင်းလႂ်ပႆတၢင်းလႂ်ၵေႃႈ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ႁႂ်ႈပိူၼ်ႈလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈၵျႃႉ ၵႃႉသင်ၵေႃႈမျၢတ်ႈ လၢတ်ႈသင်ၵေႃႈ ပေႃးပဵၼ်ဢၼ်ၸိုဝ်ႈဢၼ်ၸႂ်ႈ ၵႂႃႇဝၼ်းတၢင်းမိူဝ်းၼႃႈ။ ဢၵျူဝ်းတၢင်းလီ ၸွႆႈမျႃႉၸွႆႈထွၵ်ႈမျွၵ်ႈပၼ် ႁႂ်ႈလႆႈၵၢင်ႈၵုင်ႇရုင်ႈရိူင်ႈ သုၶၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈလီသေဢွၼ် တွၼ်းသေၵဝ်ႇမဝ်ႇၵႃႈ။ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း တၢင်းယူႇလီမၢၵ်ႈမီး တၢင်းၽူဝ်တၢင်းမေး ဝၵ်းပၢၵ်ႇသၢႆႉၵေႃႈႁႂ်ႈမႃး ဝၵ်းပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈၵေႃႈ ယိုၼ်းယၢဝ်းၵၼ်ၵႂႃႇ ဝၼ်းတၢင်းမိူဝ်းၼႃႈ မဝ်ႇၵႃႈၵဵဝ်ႇၸႃး ၼွၼ်းလပ်းၵေႃႈႁႂ်ႈလႆႈၶမ်းမိုၼ်ႇ တိုၼ်ႇမႃးၵေႃႈႁႂ်ႈလႆႈၶမ်းသႅၼ် ပႅၼ်ႇမိူဝ်းၵေႃႈႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႇၵျႃႉ ၵျႃႉၵႃႉထုၵ်ႇၶၢႆလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၵူႈဝၼ်းၵူႈၶိုၼ်း ႁႃငိုၼ်းၵေႃႈမၢၼ်ႇ ႁႃၵၢၼ်ၵေႃႈလႆႈ ၶႂ်ႈလႆႈလူႇၵေႃႈလႆႈသင် ၶႂ်ႈလႆႈလူႇ ၶႂ်ႈလႆႈတၢၼ်းၵေႃႈလႆႈသင် ႁႂ်ႈလႆႈလူႇ ႁႂ်ႈလႆႈတၢၼ်း ၶႂ်ႈလႆႈလူတ်ႉလႃးၵႃးၶီႇၵေႃႈလႆႈသင် ႁႂ်ႈလႆႈလူတ်ႉလႃးၵႃးၶီႇ ၶႂ်ႈလႆႈတီႈလိၼ်တီႈႁိူၼ်းတီႈယေးၵေႃႈလႆႈသင် ႁႂ်ႈၸဵဝ်းလႆႈတီႈလိၼ်တီႈႁိူၼ်းတီႈယေး ၶႂ်ႈမီးပိတ်ႉၸေးၼမ်လိူင်ၵိုၼ်းၼႆၵေႃႈ မီးၼမ်လိူင်ၵိုၼ်းယဝ်ႉၵေႃႈ ပၢၼ်ပဵၼ်ၵူၼ်း လႆႈႁဵတ်းဢၢင်ႈသၢင်ႈၽွင် တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ လႆႈၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁႂ်ႈႁိူင်းပိူင်းသႂ်ၵႂႃႇ တေႃႇ 5000 ပီမိူင်း ႁႂ်ႈပီႈၼွင်ႉတႆးႁဝ်းၵႃႈ ၶိုၼ်ႈယႂ်ႇတူဝ်ႈတွၼ်း မၢၵ်ႈမီးလီပဵၼ် မီးၸူၵ်ႈမီးလၢပ်ႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူပ်ႉထူပ်းၺႃးၵၼ် မိူဝ်ႈၼႆႉ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 15 ၼႂ်းလိူၼ်ႁူၺ်ႈတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 4 လွင်ႈ 12 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 4 ပဵၼ်လိူၼ်မႃႉၶၢမ်ႇ ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းလႅၵ်ႈၵေႃႇတင်ႈပုၵ်းတင်ႈ ၺႃးဝၼ်းဢၢင်ႇၵႃႇ ၵူၼ်းဝၼ်းဢၢင်ႇၵႃႇ တေတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် လိူၼ် 4 ၸွင်ႇလႆႈ လီၵူဝ်းၵႆႇတႆႈၼႃႇ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 4 ပဵၼ်လိူၼ်ၵူပ်ႉဢေႃႈ ပေႃးလပ်းတေလႆႈလပ်းၵိၵ်ႉၶႃႈ တေလႆႈၵႂႃႇလပ်းႁူပ်ႉထူပ်းၺႃး ဝၼ်းပွၵ်ႉတႃႇႁူး ဝၼ်းပုတ်ႉတီႈ 18 လိူၼ် 4 လွင်ႈ 15 ၶမ်ႈ ၵူပ်ႉလပ်းၵိၵ်ႉ ၵိၵ်ႉလပ်းၵူပ်ႉ ပီႈၼွင်ႉႁဝ်းၶႃႈၼေႃႈ။ လိူၼ်လပ်းၸိူဝ်ႉၶိူဝ်းတႆးႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၽူႈမီးပၵ်းပိူင်လႄႈယိူင်းမၢႆ ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ ႁဵတ်းဢၢင်ႈသၢင်ႈပွင် ၼႂ်းၵမ်ႇၽႃႇ လေႃးၵ လေႃးၵီႇယ လေႃးၵုတ်ႉတရသေတႃႉၼႆၵေႃႈ ပၢင်ပွႆးမင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈဢမ်ႇလီဢမ်ႇလႄႇ တေၸႃႉႁဵတ်းႁႅင်းၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃးလိူၼ်လပ်း ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈလပ်း ၵူၺ်းၼႃႇဝႃႈ ၼႂ်းမိူင်းၵူၼ်းႁဝ်းၶႃႈ ဢၼ်ဝႃႈၼၼ်ႉ လေႃးၵီႇယ လေႃးၵုတ်ႉတရ ၼႂ်းလူၵ်ႈလေႃးၵၼႆႉ တၢင်းတီႈႁဝ်းဢမ်ႇပၢတ်ႇထၼႃႇၼၼ်ႉ ၼင်ႇႁိုဝ်မၼ်းတေလပ်းမွတ်ႇဝၢႆးၵႂႃႇ ၸွမ်းလိူၼ်လပ်း ၶိူဝ်းတႆးႁဝ်း ပိူၼ်ႈတေလႄႇၵၼ်သၢႆႇၶူၼ်ႁူဝ်ပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း ၵမ်ႈၼမ်ၼမ် ပိူၼ်ႈတေၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ လွႆၵျူဝ်ႇဢၼ်ၵျူဝ်ႇပိူဝ်ႉပႅတ်ႈၵၼ်ၶႃႈ။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈတႆႈ ၼႂ်းဝၼ်းလိူၼ် 4 လပ်းၵၼ် ပွၵ်ႉတႃႇႁူး ဝၼ်းပုတ်ႉတီႈ 18 ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းသေလႄႈ ပေႃးႁွတ်ႈၽႅဝ်မႃး လိူၼ် 5 မႂ်ႇ 2 ၶမ်ႈ သွၵ်ႉၵျႃႇ ဝၼ်းသုၵ်းတီႈ 20 ၼႂ်းလိူၼ်ႁူၺ်ႈတီႈ 3 ၵေႃႈ ဝၼ်းၼၼ်ႉ တႆႈဢဝ်ၶိုၼ်းၶႃႈ တင်းၽူဝ်တင်းမေး တင်းၼႃႈႁိူၼ်းတႃယေး ၼင်ႇႁိုဝ်တင်းၽူဝ်တင်းမေး တေထုၵ်ႇမေႃပေႃးၵႂၢမ်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁဵတ်းတေႃႇၵေႃႇမၢၼ်ၼႃႈၵၢၼ်ၼႃႈႁိူၼ်း မီးတၢင်းၶိုၼ်ႈယႂ်ႇတူဝ်ႈတွၼ်းၵၼ်ၵေႃႈ တႆႈဢဝ်ၶိုၼ်းသွၵ်ႉၵျႃႇ ဝၼ်းသုၵ်းတီႈ 20 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ဝၼ်းတီႈၵူဝ်းၵႆႇတႆႈဢဝ်ၶိုၼ်းၼေႃႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူၺ်းၼႃႇဝႃႈ တၢင်းတီႈဢမ်ႇလီၼၼ်ႉတႄႉ မိူဝ်ႈၼႆႉ တူၵ်းယူႇတီႈၶုမ်တီႈလုမ်သဝ်ၼႆလႄႈ ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇပႆႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈသတ်းၶႃႈ ဢမ်ႇလီတေၸႃႉ သိုဝ်ႉသတ်းမႃးလဵင်ႉၶႃႈ။ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ ပၢႆပေႃးပဵၼ်ဝၼ်းၽီၵိၼ်ၵႂၢႆး ၵႂၢႆးသမ်ႉၶႅၼ်းၼႃႇ ပီႈၼွင်ႉႁဝ်းၶႃႈ ၵမ်ႈၺႃးၽႃႉၽႃႇဝႃႈ ၶီႈတူၵ်းၽင်ႁိုၵ်းၽင်ႁူၺ်းဝႃႈ သိုဝ်ႉၵႂၢႆးၸုပ်ႈၼႆႉမႃး လုၵ်ႈမၼ်းၵေႃႈဢမ်ႇၽေးဝႃႈ မၼ်းပဵၼ်ၼင်ႇၼႆၶႃႈ။ ပၢႆပေႃးၵၢမ်ႇႁၢႆႉသေၼၼ်ႉၵေႃႈ ၺႃးၽူႈမီးဢႃႇၼႃႇ ဢဝ် လၢၵ်ႈၼၢၵ်ႈမႃးငႃႈၵိၼ်လၢႆၼႃႇၼေႃႈ။ မၼ်းပဵၼ်ၼင်ႇၼႆၶႃႈ လွင်ႈသတ်းငိူင်ႉဝႄႈၶႃႈ မိူဝ်ႈၼႆႉၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းလႅၵ်ႈၶႅမ်ႉၼႃႇ မိူဝ်ႈၼႆႉၶႃႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇၽၢတ်ႇ 22 ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈၸွၼ်ႉယႃႉထူမ်ၼႃႈလိၼ် သိုဝ်ႉၶၢႆတီႈလိၼ်ၶႃႈ။ ၶႅမ်ႉၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈတႆႈၼႂ်းၼႃႈလိၼ်ပႃး ၵဵဝ်ႇၸႃးၽုၵ်ႇသွမ်ႈဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင် ဢႃႇလူး ၽၵ်းမီႇ ၽၵ်းႁေႃ လႆႈလီၶႃႈ။ မိူဝ်ႈၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်းပႃး 16 လႅမ်ႈ။ ၸမ်တေပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ။ မိူဝ်ႈၼႆႉ ယုၵ်ႉၸိုဝ်ႈဝႃႈ သိၵ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇပွင်ႇဝႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီၼႃႇဢေႃႈ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ။ ပဵၼ်ဝၼ်းမႁႃႇသတေႃးၵ ဢဝ်လုၵ်ႈသထေးမႃးပဵၼ်တႆးၵေႃႉသေလီ မႃးတၢၼ်ႇၵူၼ်းၼင်ႇၵူၼ်းၼင်ႇၵၼ် ၸုပ်ႈသၼ်းလဵဝ်ၵၼ် ၸုပ်ႈပီႈဢၢႆႈပီႈၼၢင်း ၸုပ်ႈၼွင်ႉယိင်းၼွင်ႉၸၢႆး ၼင်ႇႁိုဝ်တေပဵၼ်တႆးၵေႃႉတႆးသေလီတေႃႇၵၼ် မိူဝ်ႈၼႆႉ မႃးတၢၼ်ႇပဵၼ်တႆးၵေႃႉသေလီတေႃႇၵၼ် ဢဝ်လုၵ်ႈသထေးမႃးပဵၼ်တႆးၵေႃႉ ပဵၼ်ပုၼ်ႈၽွၼ်းလီၶႃႈ။ တေၸႃႉမိုတ်ႈၵိုဝ်းၵၼ်မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ ၼႂ်းဝၼ်းမိူဝ်ႈၼႆႉၼေႃႈ။ တႆႈတဵၼ်းဢၢင်ႈၽိူၵ်ႇဢၢင်ႈၶၢမ်ႇမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈၼႃႈ ၸဝ်ႈတီႈလႆႈၼႃႈ ၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၼေႃႈ ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵူဝ်းၵႂၢႆႇတႆႈမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လႆႈယူႇလီမၢၵ်ႈမီးၵၼ်ၶႃႈ။ ၸႃႉၸိူဝ်းၼႆႉၵေႃႈ ပိူဝ်ႈဝႃႈတၢင်းသတ်ႉထႃႇ ဢွၼ်ႁူဝ်ထူဝ်းတၢင်း ၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉ မႃးတႆႈယူႇတႃႇသေႇ လႆႈ 10 ပီယဝ်ႉ ပေႃႈၸေးလေး ၵူဝ်းၵႂၢႆႇတႆႈ ႁိူၼ်းႁဝ်းမီးယဝ်ႉၶႃႈ ၵႃးႁဝ်းမီးယဝ်ႉၶႃႈ ၶမ်းႁဝ်းမီးယဝ်ႉၶႃႈ တၢင်းမၼ်ႈၵိုမ်းႁဝ်းမီးယဝ်ႉၶႃႈ ဢမ်ႇလႆႈၸွၼ်ႇၵိၼ်ၸွၼ်ႇယူႇ ဢမ်ႇလႆႈၸိူဝ်းၵိၼ်ၸိူဝ်းယူႇယဝ်ႉၶႃႈ ဢမ်ႇလႆႈၶၢတ်ႈယူႇၶၢတ်ႈၵိၼ်ယဝ်ႉ ပေႃႈၸေးလေး။ ဢေႃႈ ၸူမ်းၸွမ်းၶႃႈ ၸိူဝ်းၸႃႉလႆႈပွင်ႇၸႅင်ႈလႅင်းပၼ် ၵေႃႈတေပဵၼ်ၵုသူဝ်ႇၽွၼ်းလီၶႃႈ လႆႈၽိတ်ႈမွၵ်ႇလၢတ်ႈပၼ်ၵူၼ်းဢမျႃးတင်းၼမ် လႆႈၵျၢင်ႉလႆႈၵမ် လႆႈပႆၼႂ်းသဵၼ်ႈတၢင်းလဵဝ်ၵၼ်ယဝ်ႉ ၸွႆႈၵၼ်ၸၵ်းၸုင်ဢဝ် ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈၵႄႈလိတ်ႈၵႄႈၶႆ မူၼ်ႉမႄးမီးၶၢဝ်းတၢင်း လႅၵ်ႈလၢႆႈယုၵ်ႉယွင်ႈတၢင်းပဵၼ်ယူႇ သၽႃႇဝပၢၼ်ၵူၼ်း ၵူၼ်းၼႂ်းမိူင်းၵူၼ်းၼႆႉၶႃႈ ပႅၵ်ႉသမ်ႉဝႃႈ တေၶတ်းၸႂ်တၢၼ်ႈလႂ် ပိင်ႇၺႃႇလီတၢၼ်ႈလႂ်သေတႃႉၼႆၵေႃႈ ၵူၼ်းႁဝ်းၼႆႉ မၼ်းတေလႆႈပႃးၼိူဝ်ၵေႃႈလူဝ်ႇၸၼ်ၶႃႈ တၢင်းပႃႈလၢင်ႈၵေႃႈလူဝ်ႇမေႃဢီးၶိုၼ်ႈၶႃႈ တၢင်းၽၢႆႇသၢႆႉၽၢႆႇၶႂႃ သီႇၼႃႈမိူင်းပႅတ်ႇၽၢႆႇၵေႃႈလူဝ်ႇမေႃ ပိူၼ်ႈႁွင်ႉဝႃႈ ၵေႃႉၼၼ်ႉၵေႃႈ ဢမ်ႇႁႂ်ႈမၼ်းတူၵ်း ဢမ်ႇႁႂ်ႈတူၵ်းၽၢႆႇသၢႆႉ ဢမ်ႇႁႂ်ႈတူၵ်းၽၢႆႇၶႂႃ ၸွႆႈၵၼ်တုမ်ႉ ၸွႆႈၵၼ်ႁွပ်ႇ မၼ်းပဵၼ်ၼင်ႇၼႆၶႃႈ။ ၵူၼ်းႁဝ်း ပေႃးၵူၼ်းၵေႃႉလႂ် ဢလူဝ်း ၵဝ်ၶႅၼ်ႇလူးမေႃႈ ၵဝ်လဝ်းလူးမေႃႈ ၵဝ်လီလူးမေႃႈ ၵဝ်ၶႅၼ်ႇသေပိူၼ်ႈလူးမေႃႈ ၶိုၼ်ႈလႆႈ ၵမ်းလိုၼ်းသုတ်းၵေႃႈ ၵမ်းၵေႃႈၺႃးပိုတ်းလူင်းဢဝ်ဝႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းသုင်ၵႂႃႇၵူၼ်း မၼ်းၵေႃႈပဵၼ်ပုၼ်ႈမႆႉ သုင်ၵႂႃႇမႆႉ ပိူၼ်ႈႁွင်ႉဝႃႈ ၵႆႉပႂ်ႉၽေးၽူၼ်ၶႃႈ။ ၵူၼ်းသုင်ၵႂႃႇၵူၼ်း ၵေႃႈတေလႆႈပေႉၽေးၸဝ်ႈၽေးၶုၼ်ၶႃႈ။ တွင်းဝႆႉႁႂ်ႈလီလီလႃႈ ပၢၼ်ပဵၼ်ၵူၼ်း။ ပေႃးၸိူင်ႉၼင်ႇၼၼ် ႁဝ်းတေၶိုၼ်ႈယႂ်ႇမၢၵ်ႈမီးလီ ပဵၼ်ၵတ်းယဵၼ်တူဝ်ႈတွၼ်းၵႂႃႇၼႃႈ။ တူၺ်းဢဝ်ၶႃႈ မိူဝ်ႈလဵဝ် ပိူၼ်ႈပိုတ်းလူင်း ပိုတ်းလူင်းတိၵ်းတိၵ်း တူၺ်းဢဝ် ၸိူဝ်းၸႃႉပိူၼ်ႈဢမ်ႇႁၼ်တၢင်းဢယေးယႂ်ႇ လွင်ႈတၢင်းၵျၢင်ႉလီၵမ်လီၼေႃႈ။ ၵႂႃႇႁဵတ်းၵၢၼ်ဢၼ်ၼႆႉလႄႈ လႆႈပလူဝ်ႇပဵၼ်သထေး ၼႂ်းၵၢင်ၶိုၼ်းၼႆႉ ၵမ်းလဵဝ်ၼႃႈ။ ၵမ်းလိုၼ်းသုတ်း ၽိတ်းမၢႆမီႈဝၢင်းမိူင်း ႁဵတ်းၵႂႃႇႁဵတ်းမႃး ပႃးဢဝ်ၼႃႈႁိူၼ်း ပီႈပီႈၼွင်ႉၼွင်ႉ ယူႇၼႂ်းမိူင်းၶူင်းၵၢင် တူၵ်းတၢင်းလီဢၢႆတေႃႇပိူၼ်ႈ ဢမ်ႇလႆႈၶုၵ်းၶူၼ်ႉဝူၼ်ႉ ပႃႈၼႃႈပႃႈလင် ဢဝ်ၵိလေႇသႃႇပဵၼ်ယႂ်ႇ ၵႂႃႇၸွမ်းပိူၼ်ႈ ၵိုင်ႉၵၢင်ႉလႃႈလီ ႁဵတ်းၵႂႃႇၸွမ်းပိူၼ်ႈ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပေႃးႁဝ်းၶႂ်ႈၶိုၼ်ႈယႂ်ႇ မၢၵ်ႈမီးလီပဵၼ်ၵတ်းယဵၼ်တူဝ်ႈတွၼ်း ၶိူဝ်းတႆးႁဝ်းၵိူတ်ႇမႃး ၺႃးပုတ်ႉထသႃႇသၼႃႇ တူၺ်းဢဝ်ၶႃႈ။ ဢဝ်လုၵ်ႈလၢင်းဢၢပ်ႈ ယူႇၵၢၼ်ယူႇၵျွင်း ၼင်ႇႁိုဝ်တေမေႃလိၵ်ႈမေႃလၢႆး ၼင်ႇႁိုဝ်တေမီးတၢင်းယဵၼ်ႇငႄႈ ပေႃႈမႄႈၵေႃႈ ဢီးၶိုၼ်ႈၵႂႃႇ ႁႂ်ႈလုၵ်ႈလၢင်း လႆႈယူႇၼိူဝ်ၵၢၼ်ၼိူဝ်ၵျွင်း။ သြႃႇသမႃး ယူႇၼိူဝ်ၵၢၼ်ၼိူဝ်ၵျွင်းၵေႃႈ ၸၼ်ဢဝ်လုၵ်ႈလၢၼ်ပီႈၼွင်ႉတႆး မႃးသွၼ်ပၼ် မႃးၵျၢင်ႉမႃးၵမ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးတၢင်းယဵၼ်ႇငႄႈ မေႃလူလွမ်လုမ်းလႃး မေႃၵူဝ်းၵႂၢႆႇၼပ်ႉယမ် တေႃႇပေႃႈတေႃႇမႄႈ ႁူႉၸၵ်းၽြႃးတြႃးသင်ႇၶႃႇ ႁူႉၸၵ်းႁိရိဢေႃးတပ်ႉပ တၢင်းလီဢၢႆ တေႃႇဝူတ်ႈတေႃႇၵၢမ်ႇ တၢင်းမိူၵ်ႈတၢင်းလိူင်ႇ တၵ်ႉၵႃႇ ၸိူဝ်းၸႃႉပိူၼ်ႈပဵၼ်ထဝ်ႈဝၢၼ်ႈထဝ်ႈၼႃး ၽူႈယႂ်ႇၵူၼ်းလူင်ၵေႃႈ ၵဵဝ်ႇၸႃး ၸွႆႈႁွပ်ႇၸွႆႈဢုမ်ႈ ဢဝ်လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေဢမ်ႇမိူၵ်ႈဢမ်ႇလိူင်ႇ ဢဝ်ၶဝ်ႈသွမ်းၽၵ်းသွမ်း ပဵၼ်ၸဝ်ႈတႃႇၼ ဢၼ်ၼၼ်ႉဢၼ်ၼႆႉပၼ် ၼင်ႇႁိုဝ်ပဵၼ်ႁႅင်းၸႂ် တေႃႇလုၵ်ႈလၢၼ်ပီႈၼွင်ႉတႆး။ ယဝ်ႉၵေႃႈ ၵမ်းလိုၼ်းသုတ်းမႃး ၸႃႉ ၸိူဝ်းၼႆႉၶႃႈ ၵေႃႈတေပဵၼ်ပိတ်ႉၸေးၶွင်ၵူၼ်းမိူင်းတႆး ပဵၼ်ၽူႈမီးပိင်ႇၺႃႇ တၢင်းႁူႉတၢင်းမေႃၵႂႃႇၼႃႈ ၼၼ်ႉၶႃႈယဝ်ႉ။ ပႃႈၼိူဝ်ၵေႃႈ လူဝ်ႇၸၵ်းလူဝ်ႇၸၼ်ၶႃႈ၊ ၵေႃႉယူႇတၢင်းလင်ၵေႃႈ လူဝ်ႇဢီးပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးဢဵၼ်ႁႅင်း တူဝ်ၸႂ်တၢင်းပၢႆးဝူၼ်ႉၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ၊ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေၶႅၼ်ႇလူင်ႉလႅၼ်ႇၼႆလႄႈ ယွၼ်းၽိုၼ်ၽၢဝ်ႇ ပျႃးၼႄၽတ်းႁေႃး ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇၶႃႈ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႂႆႇတႆႈ ပုၵ်ႈၸေႃႇလႆႈတီႈလဵဝ်ၶႃႈ။ ပေႃးပဵၼ်တီႈၵၢၼ်တီႈၵျွင်း ၵႂႃႇပုၵ်ႈၸေႃႇတီႈၵျွင်း ဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ၶႂ်ႈတွင်ႈထၢမ်တိူင်ႇပၢင်ႇၵေႃႈ တွႆႇသၢႆမၢႆၽူင်း ဢုပ်ႇဢူဝ်းတိူင်ႇပၢင်ႇ လႅၵ်ႈလၢႆႈ တၢင်းႁူႉတၢင်းမေႃ တၢင်းႁူႉတၢင်းႁၼ် တေႃႇၵၼ်လႆႈ တီႈမၢႆၽူင်းၶၢဝ်ပွတ်းၸေးလေးဢေႃႈ။ ပီႈၼွင်ႉတၢင်းႁၢင်လူင်ဢေႃႈ သၼ်ပူႇလုၺ်း ၼွင်ၵႅဝ်ႈၶႃႈ ၵႂႃႇပုၵ်ႈၸေႃႇလႆႈ တီႈသႅင်ႇမႃးလႆးသမုၼ်ၽႆး ယူႇတီႈၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပုၵ်ႈၸေႃႇတီႈသႅင်ႇမႃးလႆးသမုၼ်ၽႆး တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉပႃႇသၢင်း ပီႈၼွင်ႉလွႆတီႈ ပီႈၼွင်ႉဝၢၼ်ႈမႃႉ မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႈၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပႃႈၼေႃႉ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ။ တၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇတီႈသႅင်ႇလၢၼ်ႉသီႇလႃႇၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ တၢင်းလွႆတဝ်ႈ တၢင်းႁွတ်ႈ ၵႂႃႇတီႈႁွတ်ႈၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ်ၶႃႈ။ ႁိူၼ်းမႄႈထဝ်ႈမူၸၼ် ယူႇတၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပီႈၼွင်ႉတၢင်းလွႆဢိၼ်းထၼူၼ်း တၢင်းလင်လွႆပုၼ်ႉ ၸႃႉၸိူဝ်းၼႆႉ ၵႂႃႇတီႈၼႂ်းဝဵင်းမႄႈၸႅမ်ႇၵေႃႈလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလီ ပုၵ်ႈၸေႃႇတီႈၼၼ်ႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၶႃႈ။ မိူဝ်ႈၼႆႉပဵၼ်တၼင်းၼူၺ်ႇဝၼ်းတိတ်ႉၶႃႈ။ ယႃႇပေလိုမ်းၶႃႈၼႃႈ။ ပေႃးပီၵေႃးၸႃႇလႅၵ်ႈလၢႆႈယဝ်ႉၵေႃႈ ၼၢမ်ႇၵၢမ်ႇၸတႃႇဝႃႇသၼႃႇ လုၵ်ႈဝၼ်းတေဢူၼ်ႈတေပိူဝ်ႉ ပေႃးၸိူင်ႉၼင်ႇၼၼ်ၵေႃႈ မီးတၢင်းၽင်သတိၵၼ် ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ တၼင်းၼူၺ်ႇဝၼ်းတိတ်ႉ သီလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ တႃႇတီႈတေဝႆႉႁွမ်သိမ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ၵူၼ်းတၼင်းၼူၺ်ႇဝၼ်းတိတ်ႉ ဝၼ်းတၼင်းၼူၺ်ႇဝၼ်းတိတ်ႉ လႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်သွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇဢေႃႈ။ ဢၼ်ၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်သွင်ႇၸႂ်ႉ သီလႅင် လႅင်ၼုမ်ႇလႅင်ထဝ်ႈ လႆႈတင်းသဵင်ႈၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေၼမ်လိူင်ႇတွၼ်းၵႂႃႇၼႃႈ လႄႉၵၼ်သုင်သွင်ႇၸႂ်ႉ သီၶၢဝ် သီထဝ်ႈ သီၶၢဝ် ၶၢဝ်ၼုမ်ႇၶၢဝ်ထဝ်ႈ လႅဝ်ႉၵေႃႈ သီလမ် လႆႈလီဢေႃႈ။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႉၵၼ်သုင်သွင်ႇၸႂ်ႉ သီၶဵဝ် သီမူၼ်ႇထဝ်ႈ မူၼ်ႇၼုမ်ႇ သီၶမ်း ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ ပီႈၼွင်ႉဝဵင်းၶုၼ်ယူမ်း မိူဝ်းထိုင်ယဝ်ႉၶႃႈ။ တပႄးတပၢၼ်း ၶုပ်ႉၵၢၼ်းဝၢၼ်ႈဝႆႉ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈသႅင်ႇတီႈပိူၼ်ႈမႄး သွမ်ႈၽူင်းမိုဝ်းထိုဝ်ဢေႃႈ။ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ႇပေႇ ထမ်ႈပႃ ႁူၺ်ႈၽႃဢေႃႈ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ တီႈၵႃႇၽီႇၸၢင်ႉထႆး။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃဢေႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ၵူၺ်းၼႃႇဝႃႈ ၵူၼ်းတၼင်းၼူၺ်ႇဝၼ်းတိတ်ႉၼၼ်ႉၶႃႈ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းၵျႃႇသပတေး ဝၼ်းၽတ်း ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ပေႃးၵၢမ်ႇၸတႃႇဝႃႇသၼႃႇႁဝ်း ပဵၼ်ၵူၼ်းလုၵ်ႈဝၼ်း တၼင်းၼူၺ်ႇဝၼ်းတိတ်ႉၶႃႈ။ မိူဝ်ႈၽုၵ်ႈ တေဢွၵ်ႇႁိူၼ်းၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပေႃးၸေးလေး တေသပ်းလႅင်းၼႄပၼ်ၶႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇ ၽႄသျႄးပၼ် ၼဵၵ်းတိတ်းတၢမ်းသေၵမ်းၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၵေႃႈၶိုင်ပွင်ပၼ်ၸေးၸုင်ႇယဝ်ႉ ၵႂႃႇတီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ မိူင်းငၢၼ်း ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၶျႆးပရႃႇၵၢၼ်ႇ မိူင်းၽၢင် ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆးၶႃႈ ၶိုင်ပွင်ပၼ်ၸေးၸုင်ယဝ်ႉဢေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ တီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင် ၶွင်ၼႃႈတပ်ႉၶႃႈ။ ပီႈၼွင်ႉတၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ၶႃႈ။ ပီႈၼွင်ႉတၢင်းဝၢၼ်ႈမႂ်ႇ မွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႉၸေႃႇတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉမိူင်းပၢဝ်ႉၼေႃႈ မိူဝ်ႈၽုၵ်ႈတေလႆႈၶီႇၵႃးမႂ်ႇ ဢဝ်ပေႃႈၸေးလေး ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႆႉပိူၼ်ႈပုၵ်ႉၸေႃႇတႆႈမႃးလႆႈ 9 ပီပၢႆ ဢဝ်ပေႃႈၸေးလေး ၼၼ်ႉၼေႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႉၸေႃႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မႂ်ႇသုင်ၶႃႈပေႃႈ မႂ်ႇသုင်ၶႃႈ။ ဢၼ်တီႈၶႃႈတေတႆႈ ဢၼ်တီႈလုၵ်ႈတေတႆႈတဵၼ်း ဝၼ်းထီႉ 14 ၼၼ်ႉ တႆႈပူႇၸႃႇ ဝတ်ႉပုမ်ၵၢမ်မႃးၼႆႉ ဢၼ်လုၵ်ႈၵေႃႈထၢမ်ပေႃႈဝႃႈ ပေႃႈ တေတႆႈဝၼ်းမိူဝ်ႈၼႆႉၼႆ ဢဝ်သီလိူင်သီၶၢဝ်ဝႆႉတၢင်းလႂ်ၶႃႈ။ ဢၼ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၶႃႈ။ လုၵ်ႈပုၵ်ႉၸေႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်မႃးၼေႃႈ။ ဢေႃႈၶႃႈ။ လႆႈၽၢႆႇၶူဝ်းၽၢႆႇတႆး ၸပ်းၽၢႆႇသၢႆႉမႃးႁႃၽၢႆႇၶႂႃၼႃႈလုၵ်ႈၼႃႈ။ ဢေႃႈၶႃႈ ဢၼ်လိူင်ဝႆႉၽၢႆႇၶႂႃၶႃႈၼေႃႈ။ ဢေႃႈၶႃႈလုၵ်ႈ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ ပေႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ။ ဢေႃႈ ႁဝ်းၶႂ်ႈထၢမ်ပေႃႈၸေးလေး ဢေႃႈ ႁဝ်းမီးလုၵ်ႈၸၢႆးၼိုင်ႈၵေႃႉ မၼ်းသွၼ်ယၢပ်ႇဢႃႈ။ မၼ်းသွၼ်ယၢပ်ႇ မၼ်းပဵၼ် ၵၢင်ၶိုၼ်းမၼ်းၼွၼ်းလႄႈ ၵိၼ်လဝ်ႈ လႄႈ ၵႂႃႇလဵၼ်ႈမႄႈၼွႆႉ မၼ်းတေဢမ်ႇမီးယဝ်ႉမႄႈ။ ႁဝ်းၶႂ်ႈထၢမ်ပေႃႈၸေးလေး ႁဝ်းတေတႆႈပၼ်တဵၼ်း တေတႆႈဝၼ်းလႂ်။ တႆႈဝၼ်းထီႉ 18 လိူၼ်လပ်း တႆႈပႅတ်ႈပၼ်ၼႃႈ။ ၸဝ်ႈ။ တႆႈပႅတ်ႈပၼ်ယဝ်ႉ ၵႅတ်းၶူၼ်ႁူဝ် ၵႅတ်းၼိပ်ႉတိၼ်ၼိပ်ႉမိုဝ်း လွႆးၼမ်ႉပႅတ်ႈပႃးၼႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇ။ ယူႇဝဵင်းၽၢင်ၼႆႉၶႃႈ။ မိူင်းၽၢင် ၵႂႃႇပုၵ်ႉၸေႃႇတီႈၼမ်ႉမေႃႇသၢဝ်းဝႃးၼႃႈ။ ဢေႃႈ ဢေႃႈ ႁဝ်းၵႂႃႇၸေႃႇမႃး ႁဝ်းၵႂႃႇပုၵ်ႉၸေႃႇမႃးယဝ်ႉ ႁဝ်းၵႂႃႇပုၵ်ႉၸေႃႇ သၢမ်ၶျုတ်ႉဢေႈ တဵၼ်းႁွၼ်းၼိုင်ႈမတ်ႉ။ လီ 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 ၵူဝ်းၵႆႇတႆႈပၼ် သူးတွင်းထိုင်ပၼ်ၼႃႈ ဝႃႈၸႃႇလီ ဝႃႈၸႃႇမျၢတ်ႈ ဢထိထၢၼ်ႇဢွၵ်ႇမႃး တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၼၼ်ႉၼႃႈ။ ပေႃးၶျေႃးမၼ်းလႆႈ မိူဝ်ႈမၼ်း ဢဝ်လဝ်ႈၼႆၵေႃႈ ႁႂ်ႈမၼ်းဢၢပ်ႇၼမ်ႉမၢၵ်ႇၶွၼ်ႇမႁႃၼၼ်ႉပႃးၼႃႈ။ ဢေႃႈၶႃႈ။ တဵၼ်းၸေႈၽိူၵ်ႇတီႈဝႆႉၽၢႆႇလႂ်။ ၸေႈၽိူၵ်ႇဝႆႉၽၢႆႇၶႂႃ ဝၼ်းတႆႈပႅတ်ႈၼေႃႈ။ ၸေႈၽိူၵ်ႇဝႆႉၽၢႆႇၶႂႃ ၸေႈလိူင်ဝႆႉၽၢႆႇသၢႆႉၼႃႈ။ ဢေႃႈ ဢေႃႈ ဢေႃႈၶႃႈ။ ဢၼ်ၼႆႉပဵၼ်ပီႈၼွင်ႉပလွင်ၼႆႉ ပႃႈဢူဝ်း ပဵၼ်ပလွင်ႈ ပဵၼ်ပီႈၼွင်ႉပလွင်ႈၼေႃႈ။ ၸဝ်ႈ။ သူးတွင်းထိုင်ၼႃႈ သၼ်ႇတႃႉၵၢင်ၸႂ် တီႈပၢတ်ႈထၼႃႇ ဢေႃႈၶႃႈ ႁႂ်ႈၸဝ်ႈလီၼေႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ၶႃႈၶႂ်ႈယွၼ်းထၢမ်ပေႃႈဢိတ်းၼိုင်ႈဢေႃႈ။ လွင်ႈသင်ၶႃႈလႃႇ။ ဢေႃႈ ၶႃႈဝႃႈယွၼ်းထၢမ်ပေႃႈ ပေႃးဢၼ်တၢင်းလိူၼ်လပ်းၼႆႉ တေမီးဝၼ်းလႂ်လီၽွင်ႈ ၶႃႈဝႃႈၼႆဢေႃႈပေႃႈ။ တေႁဵတ်းတီႈႁၢင်ႈလုၵ်ႈ။ ဢေႃႈ ၽႅၼ်ၶႃႈ ဢဝ်ၵေႃႈပႆႇဝႃႈ ဢမ်ႇဢဝ်ၵေႃႈပႆႇဝႃႈ ဢေႃႈ ၶႃႈယွၼ်းထၢမ်ပေႃႈဝႃႈ မိူဝ်ႈလဵဝ်ၼႆႉ ႁဝ်းမီးလူတ်ႉၵဝ်ႇၼႆဢေႃႈ မၼ်းၶႂ်ႈပေႃးလီယဝ်ႉၼႆ ၶႂ်ႈၵႂႃႇလႅၵ်ႈဢဝ်ဢၼ်မႂ်ႇမၼ်းၼႆ ၶႃႈဝႃႈပေႃႈ။ ဝၼ်းထီႉ 14 16 လႆႈလီၼႃႇလုၵ်ႈၼႃႇ။ ဢေႃႈ 2 ဝၼ်းၶႃႈၼေႃႈ။ ၶႅမ်ႉၼႃႇလုၵ်ႈ ဝၼ်းထီႉ 14 လႄႈ 16 2 ဝၼ်းၼႃႇ။ ဢေႃႈ မိူဝ်ႈၼႆႉ ဝၼ်းထီႉ 13 မိူဝ်ႈၽုၵ်ႈ ဝၼ်းထီႉ 14 ၶႃႈၼေႃႈ ပေႃႈၼေႃႈ။ ၸႂ်ႈယဝ်ႉလုၵ်ႈ ၸႂ်ႈယဝ်ႉလုၵ်ႈၼေႃႈ။ ဢေႃႈ ဢေႃႈၶႃႈ။ 14 လႄႈ 16 ၼႆၼေႃႈ။ လုၵ်ႈၵိူတ်ႇဝၼ်းသင်လႃႇ၊ ၽူဝ်ၵိူတ်ႇဝၼ်းသင်၊ မေးၵိူတ်ႇဝၼ်းသင်။ ၶႃႈပဵၼ်ၵူၼ်းဝၼ်းတိတ်ႉ ၽူဝ်ၶႃႈပဵၼ်ၵူၼ်းဝၼ်းပုတ်ႉဢေႃႈ။ တေဢဝ်သီသင်လႃႇလုၵ်ႈ။ ဢေႃႈ ဢမ်ႇႁူႉၶႃႈဝႃႈ ဢၼ်သင်ၸိူဝ်ႉဝႃႈ ဢဝ်ၵေႃႈ ဢၼ်ထၢမ်ပေႃႈဝႆႉဢေႃႈ။ တေဢဝ်လူတ်ႉၵႃးယႂ်ႇႁိုဝ်။ ဢေႃႈ မႅၼ်ႈဢေႃႈ မိူဝ်ႈလဵဝ်ၼႆႉ မီးဢၼ်ၵဝ်ႇၼႆ သင်ၸိူဝ်ႉဝႃႈ ပဵၼ်လႆႈမိူဝ်ႈ ၽုၵ်ႈ ပဵၼ်သီသင် ပဵၼ်သီသင်လုၵ်ႈ မိူဝ်ႈလဵဝ်။ ပဵၼ်သီၶၢဝ် သီထဝ်းၵၼ်ၼၼ်ႉယဝ်ႉ။ မိူဝ်ႈသိုဝ်ႉဝၼ်းၼၼ်ႉၵေႃႈ ထၢမ်ပေႃႈသိုဝ်ႉဢေႃႈ။ ၸႂ်ႉမူၼ်ႈၼုမ်ႇလႆႈလီၼႃႇ၊ မူၼ်ႈၼုမ်ႇ မိူၼ်ၼင်ႇမဵတ်ႉပျႃးၼႃႇ။ ဢေႃႈ ၸႂ်ႉမူၼ်ႈၼုမ်ႇ မိူၼ်ၼင်ႇမဵတ်ႉပျႃး ယဝ်ႉၵေႃႈ ၸႂ်ႉသီၶၢဝ်ၵေႃႈလႆႈ သွင်သီၼႆႉ ၼႃႈႁိူၼ်းလုၵ်ႈၶဝ်ၼႃႇ။ ဢေႃႈ မိူၼ်ၼၼ်ၶႃႈယဝ်ႉ ဢၼ်မိူဝ်ႈလဵဝ်ၼႆႉပေႃႈ။ ဢေႃႈၶႃႈ လႆႈလီလုၵ်ႈၼႃႇ၊ လၢတ်ႈၸဝ်ႈတီႈၸဝ်ႈတၢင်း ပႃးပေႃႈၶဝ်ႈႁိူၼ်းမႃးၼႃႇ။ ဢေႃႈၶႃႈပေႃႈ။ မႂ်ႇသုင် ယိၼ်းလီလုၵ်ႈ။ ဢေႃႈၶႃႈ ယိၼ်းလီၸူမ်းၶႃႈပေႃႈ။ ၼႆႉၼႆႉ ဢၼ်ၵဝ်သႂ်ႇၸိူဝ်းဢၼ်ၵဝ်ၼႆႉၵေႃႈ ၵွႆဝႆႉ။ မိူဝ်ႈၼႆႉ တေၵႂႃႇႁႃမႄႈၼႃႇလီႇ သႂ်ႇၸိူဝ်းဢၼ်ၵဝ် ၵႂႃႇၼႂ်းဝဵင်းဢၼ်ၵဝ်။ ဢူဝ်း ပဵၼ်ၽႂ်ၼႆႉ တေၵႂႃႇလႂ်ၼေႃႈ။ တေၵႂႃႇဝဵင်းၶႃႈ။ ၼွင်ႉတေၵႂႃႇႁဵတ်းသင်ဢၼ်ၼၼ်ႉ။ ၶႃႈၶဝ် ၼႆႉၵေႃႈ ၵွႆႁေ သမ်ႉႁွင်ႉၸၢႆးၸူဝ်း ၼွင်ႉၼႆႉၵေႃႈ သမ်ႉၶၢတ်ႇဝႆႉၶႃႈ တေၵႂႃႇမႄး ၸၢႆးၸူဝ်းႁေ ၼႃႇယူႇၶႃႈ။ ဢေႃႈ ၼၼ်ႉၼႃႇ မၼ်းၸၢင်ႈယၢပ်ႇၶႃႈ လႃႈလႃႈလႃႈ ၵေႃႈတူၺ်းလူးလႃႈ ၵေႃႈတူၺ်းလူး။ တူၺ်းၶႃႈလႄႈ။ ဢေႃႈ ၶွင်ဢီႈၸိူင်ႉၼႆ မၼ်းၸၢင်ႈယၢပ်ႇသင်ၼွင်ႉ ပီႈတေမႄးပၼ်ၼွင်ႉလႄႈ ပီႈတေမႄးပၼ်ၼွင်ႉလႄႈ။ ပီႈသင်ဝႃႈ မေႃမႄးၶႃႈ။ မေႃၵူႈမဵဝ်းဢႃႈ ပီႈၼႆႉၼႃႇ။ မဵဝ်းၼႆႉ ဢၼ်ပီႈမေႃ ဢမ်ႇမီးသေပွၵ်ႈ။ ၼၼ်ႉတႄႉ ယႃႇပေဝႃႈ ၼွင်ႉထၢင်ႇလဵၵ်ႉလိူဝ်ပီႈလႄႈ။ ပီႈမေႃ ၼွင်ႉယႃႇပေၼွင်ႉတၢင်း။ ဢေႃႈ ပေႃးဝႃႈ ၼွင်ႉၶႂ်ႈမႄးတီႈပီႈ ပေႃးၼႆတႄႉ ၵႃႈၶၼ်မၼ်းၵေႃႈ ပီႈဢမ်ႇပေႃးယႂ်ႇၼႃႇ။ ၸူမ်းသိူဝ်းတႄႉၶႃႈ။ ၵွပ်ႈၸိူင်ႉၼၼ်လႄႈၼႆ ပေႃးဝၼ်းတၼင်းၼႆႉ ဢီႈၼွင်ႉၵေႃႈ ၶိုၼ်းမႃးဢဝ်လႄႈ။ ပေႃးဝၼ်းၵႂႃႇသပၼ်ႇၼူၺ်ႇၵေႃႈ လႆႈမႄးယဝ်ႉၼႃႇ။ ပေႃးၸူးၸႂ်ၶႃႈၼွင်ႉတႄႉ တႃႇပီႈသင်ဝႃႈ မႄးပၼ်မိူဝ်ႈလဵဝ်ၶႃႈ။ ၵေႃႈ ပေႃးၸိူင်ႉၼၼ်ၼႆ ယူႇဝႃႈ ၵရိယႃႇမၼ်းၼၼ်ႉ ယူႇဢမ်ႇတဵမ်ၸုင်လႄႈ မၼ်းၸၢင်ႈႁဵတ်းဢေႃႈၼွင်ႉၼႃႇ။ ပေႃးဝႃႈ ဝၼ်းဢၼ်ပီႈၶိၼ်းၼွင်ႉၼႆႉ ၼွင်ႉမႃးပႂ်ႉဝႆႉၵႃႈၼႆႈလႄႈ ပီႈတေဢဝ်မႃးပၼ်ၼွင်ႉ ႁဵတ်းၵႃႈၼႆႈလႄႈၼႃႇ။ ၼွင်ႉႁူႉတေၵႂႃႇတၼ်းၶႃႈလႃႈ ၼႆပီႈဢိူၺ်းၼႆ။ ပေႃးၼႆ ပီႈတေမိူဝ်းသူင်ႇပၼ် ၵႃႈႁိူၼ်းၵေႃႈလႆႈယူႇၼႃႇ။ ဝႆႉၵႃႈၶၼ်မၼ်းတႄႉ ပီႈဢမ်ႇပေႃးၼမ်တၢၼ်ႇပိူၼ်ႈ။ ဢေႃႈ ၸူမ်းသိူဝ်းတႄႉၶႃႈ။ ပေႃးၼႆ ႁိူၼ်းၼွင်ႉၶဝ် မီးတၢင်းလႂ်ပုၼ်ႉၼႃႇ။ မီးဝၼ်းတူၵ်းၵျွင်းၶႃႈ။ ဢိူဝ်ႈ လီဢႃႈ ပေႃးၼႆ။ ပီႈသင်မိူဝ်းသူင်ႇပၼ်တႄႉတႄႉၶႃႈ။ ဢေႃႈ ယႃႇပေၼွင်ႉတႃႉ ယႃႇပေၼွင်ႉတႃႉ ၼွင်ႉ လွင်ႈဝႃႈပီႈၼႆႉ လွင်ႈပိၺ်ႇၺႃႇ မဵဝ်းသင်သေဢမ်ႇဝႃႈ ပီႈမေႃၼႃႇ။ ဢေႃႈ မိူဝ်ႈယၢမ်းၼၼ်ႉၼႆႉ ၵႃးၵေႃႈ ပီႈမေႃႁေႃႈၵၼ်ၼႃႇ။ ပေႃးလိင်ႇပျၢၼ်ႇ ပီႈလႅင်းႁေႃႈၼၼ်ႉ ယထႃးၼႆႉ ပီႈႁေႃႈပွင် ဢဝ်မႃးၶၢတ်ႇပႅတ်ႈၵၢင်တၢင်းပွတ်းႁေလႄႈ ၸၢင်ႈႁေလႄႈ ပိူၼ်ႈၽိတ်းပႅတ်ႈပီႈ။ တေလႆႈတႄႉ ပီႈမႄးၵိၼ်ၼႃႇလီႇ ၵႄႈၸႅတ်ႈၶဝ် သမ်ႉႁဵတ်းၵိၼ်ၸၢင်ႈၶမ်း မိူၼ်သင်လႃႇ ၸိူင်ႉၼႆၼေႃႈၵေႃႈ။ ပေႃးၼႆ ၼွင်ႉဢမ်ႇၵႂႃႇၶႃႈ ၼႂ်းဝဵင်းသွၼ် ပီႈသင်ႁဝ်းမႄးပၼ်ယႂ်ႇ။ ဢိူဝ်ႈ လႆႈ လႆႈ လႆႈ။ ဢေႈ ၼွင်ႉယႃႇပေၼင်ႈတႃႉ ပေႃးၼႆ ပီႈတေၵႂႃႇၵၼ်ၼႃႇ ၼွင်ႉၼႃႇ။ ဢေႃႈ လႆႈ လႆႈၶႃႈ။ ၵၢၼ်ပီႈလူဝ်ႇႁႂ်ႈမၼ်းလူဝ်ႇမီးၶမ်း မိူၼ်သင်ၼႆ မၼ်းၼမ်ဢိတ်းၵႂႃႇ။ ဢေႃႈ လႆႈ လႆႈၶႃႈ။ ဢေႃႈ ၼၼ်ႉ ၼၼ်ႉၼႃႇ။ ၵုတ်ႉပၢႆ ၶမ်းဢွၼ်ႇ။ တႃႇတႃႇ။ ၼႆႉ ၼႆႉ။ ယင်းဢေႈ ၶိင်းၼႃႇ။ ဢိူဝ်ႈ တူၺ်းသူ ၶၢႆသွႆးၼႆႉ သူဢမ်ႇၶႂ်ႈလႆႈႁႃႉၼႃႇ။ ဢလူဝ်း ၶႂ်ႈလႆႈဢိူဝ်ႈ။ ဢိူဝ်ႈ ၼႃႇလီႇလူင်ၵေႃႈမီး။ ဢလူဝ်း သူၼႆႉၼေႃႈ ၵႂႃႇၼိုင်ႈၵမ်းၼႆႉ မႃးၼိုင်ႈမဵဝ်းၼႆႉ။ ဢိူဝ်ႈ ၼၼ်ႉဢဝ်သူၶႂ်ႈ ဢိူဝ်ႈ ဢၢႆႈသၢမ်လဝ်ႇ ဢၢႆႈသၢမ်လဝ်ႇ ဢၼ်ဝႃႈၼႆႉ မီးပီၼႆႉၵေႃႈ တူၺ်းလႄႈ ၶဝ်တင်းႁွင်ႇတင်းတႂ်ႈဝႃႈၼၼ်ႉ ၶဝ်ပေႃးၶႂ်ႈမႃးႁဵတ်းမေးၼွႆႉၵေႃႈၼၼ်ႉ။ ၸႂ်ႈတႄႉ ဢၵျၢင်ႉၺၢၼ်ႇသူပႆႇမႃးလီၼၼ်ႉၼေႃႈ။ ပိၺ်ႇၺႃႇၼႆႉၽၢႆ ပိူၼ်ႈပေႃးဝႃႈၼႃႇ ပေႃးလႆႈႁဵတ်းမေးသၢမ်လဝ်ႇၼႆ ဝၼ်းၼၼ်ႉတႄႉ မိူဝ်ႈပီၵႃႈလီႁႃ မူႇႁႃၽၢၼ်ႇ ယၢမ်းၸႂ်ယၢမ်းလႆႈၵိၼ်ၼိူဝ်ႉသူမ်ႈလိူင်ဝႃႈ ယၢမ်းလႆႈၼုင်ႈၶူဝ်းလိူင်ဝႃႈ သူပႆႇၼင်ႇဢၢမ်းႁဝ်းတႄႉတႄႉ တေၸိူဝ်းၼၼ်ႉ။ ၸႂ်ႈတႄႉ ၸႂ်ႈတႄႉ ၵႃႈလီဢၢမ်းတႄႉၼေႃႈ သူၵေႃႈဢဝ်ၵႃႈလႂ်မႃးၼႆ ၸဝ်ႈၵေႃႈတင်းဢၢမ်းသူ။ ဢေႃႈ ၶျေႃးဢေး ဢၼ်ၼႆႉ တၢင်းႁွင်ႇၵျွင်းမႃးၼႃႇ သူၶူး။ ဢေႃႈ။ မၼ်းဝႃႈ ၼႆႉ သိုပ်ႇတေလႃႇ သၢႆၶၢတ်ႇဝႆႉၼႃႇ ၼႃႇလီႇယဝ်ႉၼႆ။ ဢၢႆႈသၢႆသွႆးဢၼ်ၼႆႉၵေႃႈ ဢပွင် ဢငၢၵ်ႈၵႂႃႇႁေလႄႈ မၼ်းတေ ဢၼ်ၼၼ်ႉၵႂႃႇမႄးၵႂႃႇ ႁမ်ႉလႅၼ်ႁေဝႃႈ ႁဝ်းတေမိူဝ်းမႄးပၼ်မႂ်းလႄႈ ဢီႈၼွင်ႉမႂ်း ပႆႇမႆႈၸႂ် ၵေႃႈမေႃၵူႈမဵဝ်းမႃး ၶဝ်ဝူၼ်ႉတူဝ်ယထႃးၵေႃႈ ယၢမ်ႈႁေႃႈၵၼ်ၵေႃႈဝႃႈၼႆ မၼ်းၼႆႉ သူၶူး။ ဢၼ်ၼႆႉ သူၵႂႃႇလႅၼ်ပိူၼ်ႈမႃး ၵေႃႈပိူၼ်ႈႁႂ်ႈမႃးလႅၼ်ႁဝ်းၵႂႃႇလႃႈ သူဢမ်ႇတေႁဵတ်းတီႈပိူၼ်ႈလႃႈ သူၸိူင်ႉဝႃႈ။ တႄႉတႄႉမႃး ပေႃးပိူၼ်ႈဢမ်ႇၸိူၵ်ႈ ၵဝ်ဢမ်ႇၸိူၵ်ႈ ၸိူဝ်း ဢၼ်ၸိူဝ်းဝႃႈၼႆႉ ၸိုင်ၸႂ်ႈၵူႈမဵဝ်းတႄႉမႃး။ ပေႃးပဵၼ်ၼၼ်ၵေႃႈ ႁဝ်းလူဝ်ႇၶိုၼ်းၵႂႃႇသူင်ႇဝႆႉယူႇ ပေႃးၼႆသူၼေႃႈ။ ၶိုၼ်းဢဝ်ၵႂႃႇသူင်ႇဝႆႉ သူင်ႇလႆႈလီ။ ဢႃႈ ယူႇ ယူႇ ႁဵတ်းၵမ်းလႂ်ၵေႃႈ ႁႃပႆႇသၢင်ႇထုၵ်ႇဢေႈ။ ပေႃးၼႆ ႁဝ်းတေၵႂႃႇသူင်ႇဝႆႉ ပေႃးၼႆသူ။ ဢဝ်ၵႂႃႇသူင်ႇဝႆႉလႃႈၼႃႈ။ ၵႂႃႇၼႃႈ။ ဢဝ်လႄႈ။ ဢေႃႈၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႇၶုၼ်မုၼ်တင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးၶႃႈၼေႃႈ။ ၼိူဝ်ၼမ်ႉၵႂၢမ်းၸၢႆးသၢမ်လဝ်ႈ ပုၵ်ႈၼႆႉၵေႃႈ ၵဵဝ်ႇလူၺ်ႈၶေႃႈသိၼ် ၶေႃႈထီႉသီႇၶႃႈ မုသႃႇဝႃႇတ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၽွၼ်းလီၽွၼ်းၵျႃႉ ပဵၼ်လင်ႇၵႃႇၵပ်ႈယႃႉ လေႃႇမူၼ်ႈထူၼ်ႈၸႂ်ပၼ် ပီႈၼွင်ႉတႆးႁဝ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇဢေႃႈ မိူင်းတေႃႇ မိူင်းထႃႈပၢင်ႇ ၵမ်ႈၵေႃႇ မႃးပုၵ်ႈၸွတ်ႇၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်းၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵျီးထူဝ်ႇ ၽူးႁၢင်ႈဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ် ၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈၶႃႈ။ မုင်ႈပွၵ်ႈ သၼ်ယွမ်ႇသၢမ်ပူး သႅၼ်ႁႆမႁႃႇထၢတ်ႈဢေႃႈ မိူဝ်းပုၵ်ႈၸေႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ဢေႃႈ မိူဝ်းပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသိၼ်ႇၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈၶႃႈ။ မိူဝ်ႈလဵဝ်ပိူၼ်ႈၶိုၼ်းမႃးယူႇတီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ပီမႃႉၶႃႈ မီးပီႁင်လၢႆလၢႆ ပေႃႈၸေးလေး မိူဝ်ႈလဵဝ်တိုၵ်ႉပဵၼ်ပီၵေႃးၸႃႇ 1387 ၶု တိုၵ်ႉယူႇၼႂ်းပီငူးဢွၼ်ႇယူႇၶႃႈ။ ၵေႃႈတိုၵ်ႉပဵၼ်ပီမႃႉၶႃႈ ၵေႃႈၵိူတ်ႇပီမူ ဢမ်ႇၼၼ်ႁွင်ႉပီၸၢင်ႉ ၵေႃႈၵိူတ်ႇပီငူးဢွၼ်ႇ ၵေႃႈၵိူတ်ႇပီလိင်း ၵေႃႈၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢင်ႇၵႃႇလႄႈၸၼေႇ ၸၢတ်ႈၸိူဝ်းၼႆႉၶႃႈ တိုၵ်ႉပဵၼ်ၽူႈမီးၵၢမ်ႇၸႃႇတႃႇဝႃႇသၼႃႇ ဢူၼ်ႈပိူဝ်ႉယူႇၼႆလႄႈ ထိုင်ၽွင်းယၢမ်းလိူၼ်လပ်းမႃး ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈမီးတၢင်းၵဵဝ်ႇၸႃး လွႆၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ်ၶႃႈ။ ပေႃးပဵၼ်လိူၼ်လပ်း ၶိင်းသထေး ၼၢႆးသထေး တင်းၽူဝ်တင်းမေး ပိူၼ်ႈၵေႃႈႁၼ်တၢင်းဢယေးယႂ်ႇၶႃႈ လိူၼ်လပ်း။ ပႅၵ်ႇသမ်ႉဝႃႈ ပိူၼ်ႈယူႇလီမၢၵ်ႈမီး ယူႇလူၺ်ႈတၢင်းသုၵ်ႉၶၶျမ်းသႃႇ တင်းၽူဝ်တင်းမေး ယူႇလူၺ်ႈဢုၵ်ႉၸႃႇပိၵ်ႉၸေး ၼမ်လိူင်ႇၵိုၼ်းတၢၼ်ႇလႂ် ပိူၼ်ႈၽႃႇပိူၼ်ႈဝၢင်း ပိူၼ်ႈလူင်းဢလၢင်းၽိတ်ႈပၢင်းမႃး တႆႈယူႇၵူႈလိူၼ်လိူၼ်ၶႃႈ။ ယႃႇပေလႆႈၵၢတ်ႇလႆႈၵျႃႇ လိူၼ်သီႇတေလပ်း ပွၵ်ႈတေႃႇႁူဝ်ဝၼ်းပုတ်ႉ တီႈ 18 ၼႆႉ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ယဝ်ႉၵေႃႈ တႆႈဢဝ်ၶိုၼ်း ပွင်လွၵ်းၵၼ်လႆႈ သွၵ်ႉၵျႃႇ ဝၼ်းသုၵ်း တီႈ 20 လိူၼ် 5 မႂ်ႇ ၶိုၼ်ႈ 2 ၶမ်ႈၼၼ်ႉၶႃႈၼေႃႈ။ ပၢႆပေႃး ၸိူဝ်းၸႃႉၼွင်တႃႉမႆႈၸႂ်ၸွမ်း တေပဵၼ်ပုၼ်ႈၽွၼ်းလီ ၸိူဝ်းၸႃႉၵၢမ်ႇၸႃႇတႃႇဝႃႇသၼႃႇထိုၵ်ႈၼႆၵေႃႈ လႆႈၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း လႆႈလူင်းဢလၢင်းၽိတ်ႈပၢင်း ၵူႈပုၵ်ႈၸေႃႇၵူဝ်းၵႆႇတႆႈပႅတ်ႈ ၼႂ်းလိူၼ်လပ်း ပေႃးပီတေမႃး ပေႃးပီၵေႃးၸႃႇလႅၵ်ႈလၢႆႈ မိူဝ်ႈလဵဝ် 1387 ပီငူးဢွၼ်ႇ ပေႃးငူးဢွၼ်ႇမိူဝ်း ပေႃးမႃႉမႃး တေယဵၼ်းၵႂႃႇပဵၼ်ပီမႃႉၶမ်ႈ ၸိူဝ်းၸႃႉပေႃး ပီၵေႃးၸႃႇလႅၵ်ႈလၢႆႈ 1388 ယဝ်ႉ ယဵၼ်းၵႂႃႇပဵၼ်ပီမႃႉ တေပဵၼ်ပီမႃႉၶမ်ႈ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႈတေႃႇႁူဝ်ဝၼ်းပုတ်ႉၵၢင်ဝၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉၶႃႈ ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထိူမ်လူင်ၶႃႈ။ ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း တေပဵၼ်ပုၼ်ႈၽွၼ်းလီ တၢၼ်ႇလီလႆႈလူႉႁၢႆတၢႆပႅတ်ႈၵၼ် မွၵ်ႈလႆႈၸဵပ်း တၢၼ်ႇၸဵပ်းၼမ် တေလႆႈၸဵပ်းဢေႇ တၢၼ်ႇၸဵပ်းဢေႇ တေဢမ်ႇလႆႈၸဵပ်း ပေႃးဢမ်ႇလႆႈၸဵပ်း တၢၼ်ႇလီသုမ်းၼင်ႇႁိုဝ် တေဢမ်ႇလႆႈသုမ်း တၢၼ်ႇသုမ်းၼင်ႇႁိုဝ် တေလႆႈသုမ်းဢေႇ ဢမ်ႇတၢၼ်ႇတေလႆႈတႄႇတင်ႈၵေႃႇတင်ႈပုၵ်းတင်ႈတၢင်း ယူႇလီမၢၵ်ႈမီးၼင်ႇႁိုဝ် တေလႆႈတႄႇတင်ႈၵေႃႇတင်ႈပုၵ်းတင်ႈတၢင်း ယူႇလီမၢၵ်ႈမီး ႁိူၼ်းယေးၽူဝ်မေးၼင်ႇႁိုဝ် တေႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ပဵၼ်ပုၼ်ႈၽွၼ်းလီၶႃႈ။ လိူၼ်သီႇလပ်း တႆႈပႅတ်ႈ လိူၼ်ႁႃႈမႂ်ႇ တႆႈဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉမႄႈသၢႆ တႃႈၶီႈလဵၵ်းၼႆႉ ပုၵ်ႈၸေႃႇလႆႈ တၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်းၽၢႆႇလဵဝ် တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶျႆး ၵႂႃႇပုၵ်ႈၸေႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆး တလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈၶူဝ်းဝႆ ပုၵ်ႈၸေႃႇတီႈၼၼ်ႈၶႃႈ။ မႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃး မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ မိူဝ်ႈၽုၵ်ႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼေႃႈ ၵႂႃႇႁႃၵၢၼ် ၵႂႃႇႁဵတ်းၵၢၼ် ၵႂႃႇၵႃႉၵႂႃႇၶၢႆ ဢမ်ႇလီၼုင်ႈၶူဝ်းလဵင်းသီလႅင်ၶႃႈ။ ၼုင်ႈၶူဝ်းလဵင်းသီလိူင်ၼႄႇ သီၶဵဝ်ၼႄႇ သီၽိူၵ်ႇၼႄႇ မူၼ်ႈထဝ်ႈမူၼ်ႈၼုမ်ႇ သွမ်ႇထဝ်ႈသွမ်ႇၼုမ်ႇၼႄႇ ႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶႄၶျႃႇ ႁဵတ်းၵႅင်ၼွၼ်း လူင်းတီႈၼွၼ်းႁေ ဢိတ်းၼိုင်ႈ လုၵ်ႉၶိုၼ်ႈမႃး ပီႈၼွင်ႉတႆးႁဝ်းၶႃႈ လႆႈသၢင်ႈတႃႇၼ ႁႂ်ႈၵျႃႉၼႂ်းသီႇလ ႁႂ်ႈလႆႈၵျၢင်ႉၵမ်ၼပ်ႉယမ်ၼႂ်းၽႃႇဝၼႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ မၢၵ်ႈမီးလီပဵၼ် ၵတ်းယဵၼ် တူဝ်ႈတွၼ်း ပုၼ်ႈၽွၼ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် မျၢတ်ႈထွင်မျွၵ်ႈ ပၼ်သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်းၵၼ် တင်းၽူဝ်တင်းမေး ၼႃႈႁိူၼ်းတႃယေး ၶိုၼ်ႈယႂ်ႇတူဝ်ႈတွၼ်း လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ႁႂ်ႈပိူၼ်ႈမဵတ်ႉတႃႇဢီးလူ တင်းသူတင်းႁဝ်း ယႃႇပေလႆႈပႆၼႂ်းသဵၼ်ႈတၢင်းတီႈလပ်းသိင်ႇ ၶႅၼ်းတေႃႈႁႂ်ႈပီႈၼွင်ႉတႆး လႆႈပႆယူႇၼႂ်းသဵၼ်ႈတၢင်း ႁိူဝ်ႈပိူင်သႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ထွင်ႇပိူင်ပၼ် ႁႂ်ႈပီႈၼွင်ႉတႆး ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃးသျႃးမျႃး မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။